မႂ်ႇသုင်ၶႃႈ မႂ်ႇသုင်ၶႃႈ လုၺ်းမိူင်းၼၢႆးၼႃႇ။ မႂ်ႇသုင်ၶႃႈ ႁူဝ်ၼမ်ႉ၊ မႂ်ႇသုင်ၶႃႈ မၢဝ်ႇတႆး၊ မႂ်ႇသုင်ၶႃႈ မႂ်ႇသုင်ၶႃႈ ႁၵ်ႉတေႃႇၸူဝ်ႈ၊ မႂ်ႇသုင်ၶႃႈ မွၵ်ႇမိူင်းတႆး၊ မႂ်ႇသုင်ၶႃႈ မွၵ်ႇႁၢင်ႈလီ၊ မႂ်ႇသုင်ၶႃႈ မႂ်ႇသုင်ၶႃႈ တႆးၶမ်းၼႃႇ၊ မႂ်ႇသုင်ၶႃႈ ၸၢႆးလူင်ၼႃႇ၊ မႂ်ႇသုင်ၶႃႈ ၸၢႆးဢွၼ်ႇ၊ မႂ်ႇသုင်ၶႃႈ ၶမ်းဢွၼ်ႇ၊ မႂ်ႇသုင်ၶႃႈ ၼၢင်းၼၢင်း၊ မႂ်ႇသုင်ၶႃႈ ၼမ်ႉၶူင်း၊ မႂ်ႇသုင်ၶႃႈ ၼၼ်ႇတႃႇ၊ မႂ်ႇသုင်ၶႃႈ မွၵ်ႇႁၢင်ႈလီ၊ မႂ်ႇသုင်ၶႃႈ သူၺ်ႇၼု မိူင်းပွၼ်၊ မႂ်ႇသုင်ၶႃႈ ၶတ်းႁႅင်း တႃႇဝၼ်းၼႃႈ၊ မႂ်ႇသုင်ၶႃႈ မိၼ်းထုၼ်း၊ မႂ်ႇသုင်ၶႃႈ ယိင်းမူဝ်၊ မႂ်ႇသုင်ၶႃႈ ပီႈထၢၵ်ႈၼႃႇ၊ မႂ်ႇသုင်ၶႃႈ ၸၢႆးလူင်ၶႃႈ၊ မႂ်ႇသုင်ၶႃႈ မႂ်ႇသုင်ၶႃႈ ႁၵ်ႉတေႃႇၸူဝ်ႈၶႃႈ၊ မႂ်ႇသုင်ၶႃႈ မႂ်ႇသုင်ၶႃႈ ႁူဝ်ၼမ်ႉႁႅၼ် ထုင်ႉမိူင်းႁၢင်ႈ ထုင်ႉမိူင်းႁၢင်ႈလီၼႃႇ၊ မႂ်ႇသုင်ၶႃႈ မႂ်ႇသုင်ၶႃႈ ၵျေႃႇၵျေႃႇ၊ မႂ်ႇသုင်ၶႃႈ ၸၢႆးၸၢႆး၊ မႂ်ႇသုင်ၶႃႈ ၸၢႆးၼု ၸၢႆးၼု မိူင်းလၢႆးၶႃႈ၊ မႂ်ႇသုင်ၶႃႈ သုၵ်း မႄႈတႅင်ၼႃႇ၊ သုၵ်းၶ ၶျမ်းသႃႇ၊ မႂ်ႇသုင်ၶႃႈ မႄႈတႃႇမႄႈ ယူႇၵႄႈမႄႈ ဢူၵ်းမႄႈဢုၼ်ႇလိူဝ်ပိူၼ်ႈ။ မွၵ်ႇၵွၼ် မိူင်းတႆး မွၵ်ႇၵွၼ် မႂ်ႇသုင်ၶႃႈၼႃႇ။ မႂ်ႇသုင်ၵူႈၵေႃႉၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။ ႁဵတ်းၵေႃႉၵၼ်ၼႃႇ။ မႂ်ႇသုင်ၶႃႈ။ ဢေႃႈ တိုၵ်ႉထၢႆႇထွတ်ႈသူတ်း ဢုပ်ႇပီႈၼွင်ႉဢမျႃး။ တေၶႂ်ႈထၢမ်သင်။ ထၢမ်ဝႃႈလႄႈ သၢႆၵေႃႇသၢင်ႈ ပိူဝ်ႇသၢႆၵေႃႇသၢင်ႈၼႆႉ ၸွင်ႇမီးၵၼ်ၼႆဝႃႈ။ မီး သၢႆၵေႃႇသၢင်ႈမီး မႃးလႄႈ။ မီးယူႇၼေႃႈ။ ၵႃႈႁိုဝ်ၶႃႈ။ ၶႃႈလႆႈၵၢင်ၵႃႈႁိုဝ်ၵေႃႈလႆႈ 1,000 ၵေႃႈမီး 2,000 ၵေႃႈမီး 3,000 ၵေႃႈမီး။ ဢေႃႈ။ ပေႃးၶႅမ်ႉၶႅမ်ႉၵေႃႈ 3,000။ သုင်သုတ်းၵႃႈႁိုဝ်ၶႃႈၼၼ်ႉ။ ဢူဝ်ႈ ပေႃးသုင်သုတ်းတႄႉ 150,000။ ဢေႃႈ သုင်သုတ်း 150,000။ 150,000။ ပေႃးဝႃႈ ၶႃႈႁူႉၸၵ်းၵူၼ်းႁပ်ႉမဝ်ၵေႃႇသၢင်ႈဢႃႈ။ ပေႃးၶႅမ်ႉ ၵူၼ်းႁပ်ႉမဝ်ၵေႃႇသၢင်ႈ ၶႅမ်ႉ ၶဝ်ဝႃႈ ၶဝ်ၶႂ်ႈလႆႈပိူင်ၼႆဝႃႈ ၶဝ်ဝႃႈ ၶဝ်ႁူႉၸၵ်း ၼႆ ပိူၼ်ႈၶႂ်ႈလႆႈၵေႃႈ ၼႆဝႃႈ။ ဢေႃႈ။ ၶဝ် ထူဝ်းႁႃတူၺ်း ပေႃးသႅၼ်တူၺ်း။ ပေႃး 150,000 ၼႆႉ မၼ်းၵျႃႉတႄႉတႄႉၵမ်းလဵဝ်။ ဢေႃႈ။ 150,000 ၵေႃႈမီး 50,000 60,000 ၵေႃႈမီးယူႇ 36,000 ၸိူဝ်းၼႆႉၵေႃႈမီးယူႇၼႃႇ။ ပေႃးၵမ်း မိူၼ်ႁဝ်းၵႂႃႇသိုဝ်ႉၵႃးၼၼ်ႉၼႃႇ ပေႃးသိုဝ်ႉၵႃးယႂ်ႇၵေႃႈ ၶႅမ်ႉတႄႉတႄႉၼႃႇ။ ဢေႃႈ ပေႃးဝႃႈ သူင်ႇပိူဝ်းမႃးပၼ် ၸွင်ႇလႆႈၶႃႈၼႃႇ။ လႆႈဢေႃႈ။ လႆႈဢေႃႈၼေႃႈ။ လႆႈဢေႃႈ။ บอกราคาว่าเบอร์นี้เท่าไหร่ เบอร์นี้เท่าไหร่ จะได้เลือก เพราะว่าถ้ากำลังเรามีซื้อ เราก็จะซื้ออย่างนี้ ဢေႃႈ လႄႈဝႃႈ ၸႃႉသူင်ႇမႃးပၼ်ပိူဝ်းဝႃႈ ပေႃးဝႃႈတေပႄႉလၢႆးၵၢၼ်ၵေႃႈ ႁိုဝ် ဢေႃႈ တေဢဝ်ပိူဝ်းၼၼ်ႉ။ ဢေႃႈၶႃႈ ဢေႃႈၶႃႈ ၶဝ်ၶႂ်ႈလႆႈၵၢင်ၵေႃႈ ႁိုဝ်ၵေႃႈ ထၢမ်တူၺ်းလႄႈၼႃႇ တေသူင်ႇ။ ဢေႃႈ။ ဢေႃႈၶႃႈ ဢဝ်သူင်ႇမႃးပႃးၵၢင် သူင်ႇမႃးပိူဝ်း သူင်ႇမႃးပႃးၵၢင်။ ဢေႃႈၶႃႈ ဢေႃႈၶႃႈ ၼႃႇ ၼႆႉၼႃႇ တိုၵ်ႉ ဢေႃႈ ဢုပ်ႇပီႈၼွင်ႉဢႃႈၼႃႇ ၶႃႈ ဢေႃႈ ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ လုင်းသြႃႇတႅမ်ႈလူင်းၵႂႃႇ ၼႂ်းၾဵတ်ႉပုၵ်ႉ မီးတူဝ် 4289 ၼႃႇ၊ 4289 6395 တႅမ်ႈလူင်းၵႂႃႇၼၼ်ႉ ပၼ်ၵူႈၵေႃႉ ပၼ်ပေႃႈမႄႈပီႈၼွင်ႉၶဝ်ၵူႈၵေႃႉ။ ၵွပ်ႈပိူဝ်ႈဝႃႈ ႁဝ်းၶႃႈ ယူႇၵေႃႉဝၢၼ်ႈၵေႃႉမိူင်း မႃးယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉ၊ မၢင်ၵေႃႉၵေႃႈ ယူႇမိူင်းတႆး ၵႂႃႇသိုဝ်ႉတွင်ႇၵျီး ၵႂႃႇသိုဝ်ႉယၢင်ႇၵုင်ႇမႃးၸႂ်ႉ၊ ၵႂႃႇသိုဝ်ႉတီႈယၢင်ႇၵုင်ႇ ၵႂႃႇသိုဝ်ႉတီႈတွင်ႇၵျီးမႃးၸႂ်ႉၼႃႇ။ ပေႃးယူႇမိူင်းတႆးႁဝ်းၵေႃႈ ပေႃးယူႇမိူင်းထႆးၼႆၵေႃႈ သိုဝ်ႉမိူင်းၵွၵ်ႇ သိုဝ်ႉၵုင်းထဵပ်ႈၵေႃႈလႆႈ သိုဝ်ႉၵဵင်းမႆႇၵေႃႈလႆႈၼႃႇ၊ သိုဝ်ႉၼႂ်းမိူင်းလူင်ၼႆႉ ပေႃးမိူင်းလူင်ၼႆႉ မၼ်းမီးဢၼ်လီမၼ်း။ ပေႃးၸွမ်းဝၢၼ်ႈၼွၵ်ႈတႄႉ ဝၢၼ်ႈၼွၵ်ႈၼႃးပၢင်ႇ ၸွမ်းလၢၼ်ႉဢွၼ်ႇလၢၼ်ႉဢိတ်း ၸွမ်းသႅင်ႇဢွၼ်ႇသႅင်ႇဢိတ်း ၸွမ်းပိူၼ်ႈၶၢႆ ၸွမ်းတၢင်း ၸွမ်းဝၢၼ်ႈၸွမ်းၼႃးႁဝ်းၼၼ်ႉလႄႈ မၼ်းမီးဢၼ်ယူဝ်းယူဝ်းၼႆႉ ဢၼ်ယူဝ်းယူဝ်းၼၼ်ႉၼႃႇ မၼ်းလီၽွင်ႈ ဢမ်ႇလီၽွင်ႈ လီၽွင်ႈ ဢမ်ႇလီၽွင်ႈ။ ပေႃးထၢမ်ဝႃႈ ဢၼ်လီမၼ်းမီးႁႃႉ လုင်းသြႃႇ ဢၼ်လီမၼ်းမီးၶႃႈ မၼ်းမီး။ ၵူၼ်းၼႆႉ ၶဝ်လၵ်းလႅမ်ၼႃႇ ၵူၼ်းတေႃႈလဵဝ်ၼႆႉ ၶဝ်လၵ်းလႅမ် ၶဝ်လႅတ်းၼႃႇၶႃႈ ၶဝ်လႅတ်းၼႃႇ။ ပေႃးဢၼ်လီၼႆႉ ၶဝ်ၵဵပ်းဝႆႉ ၶိုၼ်ႈၵၢင်ႁႂ်ႈၶၢႆၵႃႈၵႃႈ ၶဝ်ပႂ်ႉၶၢႆၵႃႈၵႃႈၶႃႈ ပေႃးဢၼ်လီ။ ပေႃးဢၼ်တီႈ ၸိူဝ်းဢၼ်ဢမ်ႇလီၼၼ်ႉ ပေႃးၸိူဝ်းဢမ်ႇလီၵေႃႈ ၶဝ်ၵေႃႈ လိူၵ်ႈႁႂ်ႈ ၶၢႆပေႃးၶၢႆပႄႉ ၶၢႆပေႃးၵေႃႈ ၶၢႆပေႃးၶၢႆပႄႉၵေႃႈမီး၊ ၸႅၵ်ႇလၢႆလၢႆၵေႃႈမီး၊ ပၼ်လၢႆလၢႆၵေႃႈမီး၊ ပၼ်လၢႆလၢႆၵေႃႈမီးၶႃႈ။ ႁဝ်းၶႃႈလူဝ်ႇ ၶတ်းၸႂ် ႁင်းၽႂ်ႁင်းမၼ်း တူဝ်ၽႂ်ၸႂ်မၼ်း သၢႆၸႂ်ၽႂ်သၢႆၸႂ်မၼ်း တူဝ်ၽႂ်ၶိင်းမၼ်း ၽဝၽႂ်ၽဝမၼ်း ၸၢတ်ႈၽႂ်ၸၢတ်ႈမၼ်း။ ပေႃးႁဝ်းၶႃႈ ႁၵ်ႉၸၢတ်ႈပၢၼ်ႁဝ်း ၶႂ်ႈၶိုၼ်ႈယႂ်ႇမႂ်ႇသုင် ၶႂ်ႈယူႇလီၵိၼ်ဝၢၼ် ၶႂ်ႈမၢၵ်ႈမီး ၶႂ်ႈၶျၢမ်းသႃႇ ၶႂ်ႈပဵင်းပိူၼ်ႈ ပေႃးၼႆ ႁဝ်းၶႃႈလူဝ်ႇၶတ်းၸႂ်ၶႃႈ လူဝ်ႇၶတ်းၸႂ်ႁင်းၵူၺ်း တႃႇတေလႆႈၶျၢမ်းသႃႇ တႃႇတေလႆႈမၢၵ်ႈမီး တႃႇတေလႆႈ လွင်ႈယူႇလီ ၼႃႇ။ ပေႃးႁဝ်းၶႃႈလဵပ်ႈႁဵၼ်း ပၢႆးလႂ်ပၢႆးၼၼ်ႉ တၢင်းလူဝ်ႇႁဝ်းၶႃႈၼၼ်ႉၵေႃႈ မၼ်းတေတဵမ်ထူၼ်ႈၵႂႃႇ ပဵၼ်ပၢႆး ပဵၼ်ပၢႆး။ မၢင်ၵေႃႉ ၶႂ်ႈမီးတၢင်းႁၵ်ႉ ပေႃးဝႃႈၶႂ်ႈမီးတၢင်းႁၵ်ႉၼႆၵေႃႈ ႁဝ်းလူဝ်ႇလဵပ်ႈႁဵၼ်း ပဵၼ်ၽၢႆႇတၢင်းႁၵ်ႉ လွတ်ႈၵႃႇထႃႇၼႆၵေႃႈ လွတ်ႈၵႃႇထႃႇတၢင်းႁၵ်ႉ ၸႂ်ႉမၢႆၸၢၵ်ႈလၢတ်ႈၼႆၵေႃႈ ၸႂ်ႉမၢႆၸၢၵ်ႈလၢတ်ႈၽၢႆႇတၢင်းႁၵ်ႉ ၸႂ်ႉမၢႆၸၢၵ်ႈလၢတ်ႈဢၼ်လီ မၢႆၸၢၵ်ႈလၢတ်ႈၽၢႆႇတၢင်းႁၵ်ႉၼၼ်ႉ မၼ်းၵေႃႈမီးၼမ်ၼႃႇ မိူၼ်ၼင်ႇ 3 2 3 2 3 2 3 2 6 ၼႃႇ 3 2 6 4 2 4 6 6 2 4 2 ၸိူဝ်းၼႆႉပဵၼ်တၢင်းႁၵ်ႉ 3 6 6 3 3 2 6 6 2 3 ပဵၼ်တၢင်းႁၵ်ႉ။ ပေႃးမီးတၢင်းႁၵ်ႉသမ်ႉ ၶႂ်ႈမီးတၢင်းႁၵ်ႉၽၢႆႇလႂ်ၼႆသမ်ႉ လူဝ်ႇႁူႉတီႈပွင်ႇ။ ၶႂ်ႈႁႂ်ႈၵူၼ်းတင်းလၢႆႁၵ်ႉ ၼၼ်ႉမဵဝ်းၼိုင်ႈ၊ ၶႂ်ႈႁႂ်ႈမၢဝ်ႇသၢဝ်ႁၵ်ႉ ၼၼ်ႉသမ်ႉမဵဝ်းၼိုင်ႈ၊ ၶႂ်ႈႁႂ်ႈၽူႈယႂ်ႇၵူၼ်းလူင်ႁၵ်ႉ ၼၼ်ႉသမ်ႉမဵဝ်းၼိုင်ႈ။ တၢင်းႁၵ်ႉၼႆႉၵေႃႈ လူဝ်ႇလႆႈမႅၼ်ႈမဵဝ်းမၼ်းၼႃႇ၊ လူဝ်ႇလႆႈမႅၼ်ႈမဵဝ်းမၼ်း။ မီးၸဝ်ႈႁဝ်းထၢမ်မႃးပႃးၼိုင်ႈ၊ မိူဝ်ႈလဵဝ်ၵေႃႈ တူၺ်းပၼ်ၸဝ်ႈသင်ႇၶႃႇၶဝ်ၸဝ်ႈၵွၼ်ႇၼေႃႈ။ ၸဝ်ႈသင်ႇၶႃႇ ၸေႃးတိထမ်ႇမ 094 735 1519။ ၸဝ်ႈႁဝ်း မၢႆၽူင်းၸဝ်ႈႁဝ်းၼႆႉ လူဝ်ႇ 73 ၼႆႉ ယႃႇပေဢဝ်ၼႃႇ၊ 73 ၼႆႉ ယႃႇပေဢဝ်၊ 73 37 ၼႆႉ ယႃႇပေဢဝ်ၶႃႈ။ ၸဝ်ႈႁဝ်းဢဝ် 1991 1551 3553 9449 ဢဝ်လႆႈၶႃႈ။ ၸဝ်ႈႁဝ်းဢဝ် တႅမ်ႈဢဝ် 515 519 35 94 ၸိူဝ်းၼႆႉ တႅမ်ႈသႂ်ႇၸေႈႁေ ၵႂႃႇၶိုၼ်းတီႈသႅင်ႇဢၼ်ပိူၼ်ႈၶၢႆၼၼ်ႉ။ ပေႃးၵႂႃႇႁွတ်ႈတီႈသႅင်ႇၼႆ ၸဝ်ႈႁဝ်းဝႃႈ 37 73 ႁဝ်းၸဝ်ႈဢမ်ႇဢဝ်၊ ႁဝ်းတေသိုဝ်ႉမၢႆၽူင်းမႂ်ႇ ၵူၺ်းၵႃႈႁဝ်းၶႃႈဢမ်ႇဢဝ်ၶႃႈ၊ 37 73 ၼႆႉၶႃႈ ဢမ်ႇဢဝ်ၶႃႈ ၼႆ ၸဝ်ႈႁဝ်းဝႃႈၸိူင်ႉၼၼ်။ ပိူၼ်ႈၵေႃႈတေလိူၵ်ႈပၼ်ဝႃႈ မုၼ်ၸဝ်ႈၼႆႉ ၶဝ်ဢမ်ႇဢဝ် 37 73 ၼႆ။ ၵွပ်ႈပိူဝ်ႈဝႃႈ 37 73 ၼႆႉ တုၵ်ႉၶ တုၵ်ႉၶၸႂ် တုၵ်ႉၶတူဝ် ယၢပ်ႇႁိူဝ်ႉ ပိူၼ်ႈဢဵတ်းလူ ပိူၼ်ႈႁၵ်ႉ။ ထႅင်ႈမဵဝ်းၵေႃႈ ၸၢင်ႈမီးၽေး ၽေးဢၼ်ၸၢင်ႈပဵၼ်မႃးၼၼ်ႉ လႆႈယဵပ်ႉလႆႈၽႃႇၼႃႇ၊ ပိူၼ်ႈဢဝ်မိတ်ႈၽႃႇ ၽႃႉၽႃႇ ယဝ်ႉၵေႃႈ ၵႃးၽႃႇ လူတ်ႉၽႃႇ ၵႃးပိၼ်ႈ လူတ်ႉပိၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽေးၵေႃႈမီး ပိူၼ်ႈၵေႃႈဢမ်ႇႁၵ်ႉ မဵတ်ႉတႃႇၵေႃႈဢမ်ႇမီး တၢင်းမႆႈၵေႃႈၼမ် တုၵ်ႉၶၵေႃႈၼမ်။ 37 73 ၼႆႉ ယႃႇပေၸႂ်ႉၶႃႈ၊ ဢဝ် 8 ၼႃႇၶႃႈ၊ ဢဝ် 8 ၶႃႈ၊ ဢဝ် 8 ႁေ။ ပေႃးဝႃႈ ၼႂ်းမၢႆၸၢၵ်ႈလၢတ်ႈၼႆႉ 10 တူဝ်ၼႆႉ မၼ်းလူဝ်ႇလႆႈလီၵူႈတူဝ် ၵူႈတူဝ်ၶႃႈ၊ လီငဝ်ႈတေႃႇပၢႆ။ ပေႃးလီငဝ်ႈတေႃႇပၢႆ ၸင်ႇၵွႆႈဝႃႈဢၼ်လီၶႃႈ။ မၼ်းမိူၼ်ၼင်ႇႁိူဝ်းလမ်းၶႃႈ၊ ပေႃးႁိူဝ်းၼႆႉလမ်းၵႂႃႇၼိူဝ်ၼမ်ႉၼႆႉ တေလႆႈလီတင်းလမ်းၶႃႈၼႃႇ။ ပေႃးမီးႁူးႁူဝ်ႁေတီႈၵေႃႈ ၵႂႃႇဢမ်ႇလႆႈဢႃႈ။ မၢႆၽူင်းၼႆႉၵေႃႈ 10 တူဝ်ၼႆႉ ပေႃးလူႉႁေသွင်တူဝ် ပေႃးၼႆ တႄႉ ၸႂ်ႉဢမ်ႇလႆႈၶႃႈ။ မၼ်းဢမ်ႇလီၼႃႇ မၼ်းဢမ်ႇလီၶႃႈ။ မၼ်းတေပႃးႁဝ်းတုၵ်ႉၶ တုၵ်ႉၶၸႂ် ႁိူဝ်ႉၸႂ် ယၢပ်ႇတူဝ် ယၢပ်ႇၸႂ် တုၵ်ႉၶၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမၼ်းဢမ်ႇလီၵေႃႈ ယႃႇပေၸႂ်ႉၼႃႇ။ လိူၵ်ႈၸႂ်ႉဢၼ်လီၶႃႈၼေႃႈ။ ၶႃႈ မႂ်ႇသုင်ၶႃႈၸဝ်ႈၶႃႈ။ ၶႃႈတေပေႉလၢတ်ႈၵႃႈၼႆႉၶႃႈ။ ပေႃးဝႃႈၸဝ်ႈႁဝ်းၶႂ်ႈထၢမ်ထႅင်ႈ လွင်ႈယွႆႈလွင်ႈယႅမ်ႉမၼ်းၼႆၵေႃႈ သိုပ်ႇၽူင်းမႃးထၢမ်ၼႃႇ၊ သိုပ်ႇၽူင်းမႃးဢုပ်ႇ ၶႃႈႁဝ်းလႆႈၵူႈဝၼ်းၶႃႈၼေႃႈ ၸဝ်ႈၶႃႈ။ ဢမ်ႇဝႃႈၸဝ်ႈႁဝ်းၵူၺ်းၵေႃႈ ၵူႈၵေႃႉၵူႈၵူၼ်းၶႃႈ။ ပေႃးဝႃႈၶႂ်ႈႁူႉ ႁူဝ်ယွႆႈႁူဝ်ယႅမ်ႉမၼ်း ၶႂ်ႈဢုပ်ႇလွင်ႈဝႃႈ ၶႂ်ႈတိူင်ႇပၢင်ႇလွင်ႈဝႃႈ ၸႂ်ႉမၢႆၽူင်း ၸိူင်ႉႁိုဝ်လီ၊ ၸႂ်ႉမၢႆၽူင်း ဢၼ်လႂ်တေလွတ်ႈၽေး၊ ဢၼ်လႂ်တေမီးမဵတ်ႉတႃႇ၊ ဢၼ်လႂ်တေမီးငိုၼ်း၊ ဢၼ်လႂ်ၵူၼ်းတင်းလၢႆတေၼပ်ႉထိုဝ် ၼပ်ႉယမ်၊ မီးပႃႇရမီႇ မီးဢမ်ႇၼၢတ်ႈ မီးၽုင်းတၼ်းၶူဝ်း မီးပိင်ႇၺႃႇ မီးငိုၼ်းမီးၶမ်း ပၢႆးယူႇလီၵေႃႈၶႅမ်ႉ ၵၢၼ်ၵပ်းသိုပ်ႇၵူၼ်းၵေႃႈလီ ၸိုဝ်ႈသဵင်ၵေႃႈလင် ၵူႈပိူင်ပိူင် ၵူႈလွင်ႈလွင်ႈ သင်ဝႃႈၶႂ်ႈတိူင်ႇပၢင်ႇ ၶႂ်ႈဢုပ်ႇတူၺ်း ႁူဝ်ယွႆႈႁူဝ်ယႅမ်ႉမၼ်း ၼႆၵေႃႈ ၵပ်းသိုပ်ႇမႃး ၸွမ်းမၢႆၽူင်း မႃးဢုပ်ႇၵၼ် မိူဝ်ႈဝၼ်းၶႃႈၼေႃႈ။ ပေႃးဝႃႈတေဢွၵ်ႇမႃးတူၺ်းပၼ် ၽွင်းယၢမ်းၸိူင်ႉၼႆလႄႈ ၶႃႈႁဝ်းလႆႈလၢတ်ႈၼႅတ်ႈ လၢတ်ႈၼႅတ်ႈ ၼႆၵေႃႈ မၢင်ၵေႃႉၵေႃႈ တေဢမ်ႇတၼ်းထွမ်ႇ၊ မၢင်ၵေႃႉၵေႃႈ တေဢမ်ႇတၼ်းယိၼ်း၊ မၢင်ၵေႃႉယိၼ်းယူႇ တေဢမ်ႇတၼ်း တင်းငဝ်ႈတင်းပၢႆႁိုဝ် ၸိူင်ႉၼႆ။ ၵေႃႈမၼ်းပဵၼ်ၶၢဝ်းယၢမ်းပွတ်းပွတ်းၼႆၶႃႈၼေႃႈ။ ပေႃးဝႃႈၶႂ်ႈဢုပ်ႇယၢဝ်းယၢဝ်းၼႆၵေႃႈ ၵပ်းသိုပ်ႇမႃးၶႃႈၼေႃႈ။ ၵူၺ်းၵႃႈ ဢၼ်ႁဝ်းၶႃႈဝႃႈ ယႃႇပေႁႂ်ႈမီးတႄႉ 7337 ယႃႇပေႁႂ်ႈမီး ယႃႇပေဢဝ်၊ 1221 ယႃႇပေဢဝ်၊ 1331 ယႃႇပေဢဝ်၊ 3773 ယႃႇပေဢဝ်၊ 6776 ယႃႇပေဢဝ်၊ 1881 ယႃႇပေဢဝ်လႃးလႃး။ ၸိူဝ်းႁဝ်းၶႃႈဝႃႈမႃး တင်းလၢႆတင်းၼမ် ဢၼ်ၼၼ်ႉၼႆႉ ယႃႇပေဢဝ်ၼႃႇ။ ပိူၼ်ႈပၼ်လၢႆၵေႃႈ ယႃႇပေဢဝ်၊ ပိူၼ်ႈၶၢႆၵေႃႈ ယႃႇပေသိုဝ်ႉ၊ ပိူၼ်ႈပၼ်လၢႆၵေႃႈ ယႃႇပေဢဝ်ၶႃႈၼေႃႈ။ ႁဝ်းၶႃႈတေတူၺ်းၵႂႃႇ ၵေႃႉတေႃႇၵႂႃႇတၢင်းၼႃႈၶႃႈၼေႃႈ။ ပီႈၼွင်ႉတင်းၼမ် ထၢမ်ၶဝ်ႈမႃး မီးတင်းၼမ်။ 0992925619။ ဢၼ်ၼႆႉတႄႉ လီတႄႉတႄႉ လီၵူႈတူဝ်ၼႃႇ လီၵူႈတူဝ် လီၵေႃႈလီ ၶႅမ်ႉၵေႃႈၶႅမ်ႉၶႃႈ။ 0942928453 ၼႃႇ။ ၵေႃႉၼႆႉၵေႃႈ ၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 0989547387 ၼႃႇ။ 0989547387။ ၸဝ်ႈတႆးၼႃႇ ၸဝ်ႈတႆးဢွၼ်ႇပၢင်လူင် ၸဝ်ႈတႆးဢွၼ်ႇပၢင်လူင်ဝႃႈ ၸဝ်ႈတႆးဢွၼ်ႇပၢင်လူင်ၼႆႉၵေႃႈ မၢႆၽူင်းၸဝ်ႈၼႆႉ ဢဝ် 8 ႁေၼႃႇ ဢဝ် 8 ဢဝ် 8 ဝႆးဝႆးလႃႈ။ မၼ်းမီးၽေးၼမ်ၼႃႇ မီးၽေးၼမ်ၼႃႇ။ ယဝ်ႉၵေႃႈ မီးယေႃးၵႃႇ ယေႃးၵႃႇၼႆႉ မႃးၸွမ်းသုၼ်ၼႃႇ။ ၵွပ်ႈပိူဝ်ႈၵၼ်ၼႆႉ မီး 807။ ပေႃးမီး 807 ၵေႃႈ မၼ်းလီၵမ်းလဵဝ်ဢႃႉၼေႃႈ။ 7337 ဢၼ်ၼႆႉၵေႃႈဢမ်ႇလီၼႃႇ၊ 7337 ၵေႃႈဢမ်ႇလီ။ ၵမ်းၼႆႉမႃးထႅင်ႈ 07 ထႅင်ႈ မၼ်းမီးၽေးၼႃႇ မီးယေႃးၵႃႇ လႄႈၵေႃႈ တုၵ်ႉၶၸႂ် တုၵ်ႉၶတူဝ်ၼႃႇ။ ဢၼ်ၼႆႉၵေႃႈ မၼ်းလီၶႃႈၼေႃႈ၊ ဢဝ် 8 ႁေ ဢဝ် 8 ႁေၶႃႈၼေႃႈ။ တႆးမိူင်းလွႆၵတ်းယဵၼ်ၼႆၶႃႈဝႃႈၼႃႇ။ ဢၼ်ၼႆႉ 083707880 ၼႆၶႃႈဝႃႈ။ ဢၼ်ၼႆႉမၼ်းလီၶႃႈ မၼ်းလီၶႃႈ။ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼမ်ၼႃႇ။ 7007 ပဵၼ်ယေႃးၵႃႇၼႃႇ။ 80 တၢင်းပၢႆၵေႃႈဢမ်ႇလီၶႃႈ။ မၼ်းလီၶႃႈ ဢမ်ႇလီၶႃႈ ဢဝ် 8 ႁေၼေႃႈ။ မႂ်ႇသုင်ၶႃႈ တူၺ်းပၼ်ၶႃႈလႄႈ လုင်းသြႃႇ။ 0869936313 ၼႃႇ 6313။ ယႃႇပေၸႂ်ႉၼႃႇ ဢဝ်ပႅတ်ႈႁႂ်ႈလႃႈၼႃႇ ဢဝ်ပႅတ်ႈႁႂ်ႈ။ ပေႃးပဵၼ်ၵူၼ်းၸၢႆးတႄႉ ၸႂ်ႉလႆႈ၊ ပေႃးပဵၼ်မႄႈယိင်းတႄႉ ယႃႇပေၸႂ်ႉလႃးလႃးၼႃႇ။ ၸိုဝ်ႈၼၢင်းၽူင်း မၼ်းပဵၼ်ၵူၼ်းယိင်းတႄႉ ဢမ်ႇလႆႈ ဢမ်ႇလႆႈၶႃႈ ၸႂ်ႉဢမ်ႇလႆႈ။ ဢဝ်ၵႂႃႇပၼ်ၵူၼ်းၸၢႆးတႄႉ လႆႈယူႇ။ 062 284 4265။ ဢၼ်ၼႆႉၶႅမ်ႉ ဢၼ်ၼႆႉၶႅမ်ႉတႄႉတႄႉ လီတႄႉတႄႉၼႃႇ။ 622 84 4264 ပဵၼ်ဝိူဝ်းပီႈၼွင်ႉၵၼ်ၼေႃႈ။ ၵွင်ႈ 64 ၵွင်ႈ 65 ၼေႃႈ မိူၼ်ၵၼ်ၵူႈတူဝ်လႄႈ။ ဢၼ်ၼႆႉ ပိူၼ်ႈႁွင်ႉဝိူဝ်းပီႈဝိူဝ်းၼွင်ႉ မၢႆၽူင်းပီႈ မၢႆၽူင်းၼွင်ႉ ပဵၼ်ပီႈၼွင်ႉၵၼ် မၼ်းပဵၼ်ၵူႈၵၼ်ၶႃႈၼႆႉၼႃႇ။ ဢၼ်ၼႆႉလႆႈဢဝ်ၶႃႈ ၸႂ်ႉလႆႈဢဝ် ၸႂ်ႉလႆႈၶႃႈ။ ပေႃႈသြႃႇ မၢႆၽူင်းဢၼ်ၼႆႉ ၸွင်ႇလီၶႃႈ။ 094 869 3988။ ဢၼ်ၼႆႉလီၶႃႈ။ ဢၼ်ၼႆႉ ၸႂ်ႉၼႆႉၶႃႈၼႃႇ ၸႂ်ႉၼႆႉဢႃႈ ၸႂ်ႉၼႆႉၵေႃႈ မီးငိုၼ်းၼမ်ဢႃႈၼႃႇ။ ပေႃးဝႃႈ မီးပႅတ်ႇသၢမ်တူဝ်ၵၼ် ပႅတ်ႇၼႆႉ ပွင်ႇဝႃႈ သထေးၼႃႇ။ မီး 69 ၼႃႇ၊ 69 ၼႆႉ လႆႈငိုၼ်းလီၼႃႇ၊ 69 ၼႆႉ လႆႈငိုၼ်းငၢႆႈ။ မီး 93 ၼႃႇ၊ 93 ၼႆႉ ႁဵတ်းသင်ၵေႃႈ ပေႉပိူၼ်ႈ၊ တေႃႇၽၢႆႉၵေႃႈ ပေႉပိူၼ်ႈ၊ တေႃႇလွင်းၵေႃႈ ပေႉပိူၼ်ႈ၊ သိုဝ်ႉႁူၺ် သိုဝ်ႉထီႇ သိုဝ်ႉလူတ်ႉတရီႉ ထူဝ်းထီႇၵေႃႈ ပွၵ်ႈ၊ သိုဝ်ႉထီႇၵေႃႈ ၵႆႉၵႆႉပွၵ်ႈ၊ ၵႆႉၵႆႉတိူဝ်ႉထီႇ ၵႆႉၵႆႉပွၵ်ႈထီႇ။ ပေႃးၶႂ်ႈတိူဝ်ႉထီႇပွၵ်ႈထီႇၼႆႉ ၼႂ်းဢၼ်တီႈႁဝ်းၶႃႈလႆႈၵႂႃႇသွၼ်မႃးၼႆႉ ပိူၼ်ႈဝႃႈ 93 99၊ 63 99၊ 46 399၊ 53 99၊ 93 99 ပိူၼ်ႈဝႃႈၸိူင်ႉၼႆ ၵႆႉထုၵ်ႇၼႃႇ ၵႆႉတိူဝ်ႉထီႇ။ ထႅင်ႈၵေႃႉၶႃႈ 062 691 7897 ၼႃႇ။ ဢၼ်ၼႆႉ ၶႅမ်ႉၼႃႇ ၶႅမ်ႉတႄႉတႄႉၼႃႇ ၶႅမ်ႉတႄႉတႄႉ။ 97 79 ၼႆႉ ၵႃႉၶၢႆၽြႃး ၵႃႉၶၢႆၶူဝ်းသွင်ႇၼႃႇ။ 97 79 ၼႆႉ ၵႃႉၶၢႆၸိူင်ႉၼၼ် ၸဵဝ်းမၢၵ်ႈၸဵဝ်းမီး။ 094 794 6391 ဢၼ်ၼႆႉၵေႃႈလီၶႃႈ ဢၼ်ၼႆႉလီယူႇ လီယူႇၶႃႈ။ ၸွႆႈၼုမိူင်းပွၼ် မၢႆၽူင်းၶႃႈလူးၼႃႇ ၸွင်ႇလီၶႃႈၼႆႉၼေႃႈ။ 094 564 6893 ၼႃႇ။ ပေႃးဢဝ် 93 ဝႆႉတၢင်းပၢႆၼႆႉ ၸႂ်ႉလႆႈယူႇ တႄႇဝႃႈ ဢပျတ်ႈ တႄႇဝႃႈ သူပ်းဝႆး လၢတ်ႈဝႆး သူပ်းဝႆး မၼ်းဢမ်ႇမီးသတိၼႃႇ ၵူၺ်းၵႃႈ ၸႂ်ႉလႆႈယူႇၶႃႈၼေႃႈ။ တီႈဝႃႈ လုင်းသြႃႇဝႃႈ ၸႂ်ႉလႆႈၼႆႉ ပေႃးဝႃႈ ၼႂ်းမၼ်းမီး 65 56 45 54 ၵူၼ်းမီးတူဝ်ၼပ်ႉ 45 54 65 56 ၼႆႉ ပဵၼ်ၵူၼ်းမီးငိုၼ်း လႄႈၵေႃႈ မီးသတိ မီးသတိပိၺ်ႇၺႃႇ။ 099 175 6498 ၼႃႇ။ ဢၼ်ၼႆႉလီယဝ်ႉၶႃႈ ၸႂ်ႉလႆႈယဝ်ႉၶႃႈၼႃႇ ၸႂ်ႉၼႆႉၵေႃႈလႆႈယဝ်ႉ။ 094 606 676 86 ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ။ ဢေႃႈၶႃႈ မႂ်ႇသုင်ၵၢင်ၶမ်ႈၼႃႇ။ ဢၼ်ၼႆႉဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 094 606 676 686 ၼႃႇ။ ဢၼ်ၼႆႉဢဝ်ပႅတ်ႈႁႂ်ႈ ယႃႇပေၸႂ်ႉလႃးလႃးၶႃႈ ယႃႇပေၸႂ်ႉလႃးလႃး။ ၽေးၵေႃႈမီး ယေႃးၵႃႇၵေႃႈမႃး ၼႃႇ ငိုၼ်းၵေႃႈမီး။ 094 566 01996 ၼႃႇ။ ပေႃးမၼ်းမီး 0660 ဢမ်ႇလီ၊ ပေႃးမီး 0110 ၵေႃႈဢမ်ႇလီ။ တႃႇတေၶိုၼ်ႈယႂ်ႇမႂ်ႇသုင်ၼႆႉ မၼ်းမီးဢႃႉၼႃႇ။ ၸိူင်ႉၼႆၼႆႉ ၵွပ်ႈပိူဝ်ႈဝႃႈမီး 60 မီး 10 ၵႂႃႇႁႃမႂ်ႇၼႃႇ။ ၶႅမ်ႉၵူႈတူဝ် ၸိူင်ႉၼၼ်ၼႆႉ တႅမ်ႈဢဝ်ၼႆႉ ၶိုၼ်းၵႂႃႇသိုဝ်ႉၵေႃႈလႆႈ။ ၵူၺ်းၵႃႈ ယႃႇပေဢဝ် 60 ၼႆႉ 01 ယႃႇပေဢဝ်လႃးလႃးၼႃႇ။ ၼႃႇ ဢဝ်ႁႂ်ႈပဵၼ်တူဝ်ၼပ်ႉလၢႆလၢႆ ယႃႇႁႂ်ႈမီးသုၼ်။ ပေႃးၼႂ်းၵၢင်မီးသုၼ်ၼႆႉ ၼႃႇ ပေႃးၼႂ်းၵၢင်မီးသုၼ်ၼႆႉ ယေႃးၵႃႇ ၼႃႇ ပဵၼ်ယေႃးၵႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လိူၵ်ႈၸႂ်ႉဢၼ်လီၼႃႇ။ ၶွပ်ႈၸႂ်မၢၵ်ႈမၢၵ်ႈ ယုမ်ႇၼႃႇ။ သႃႇထုၶႃႈ သႃႇထု သႃႇထု သႃႇထု။ ပိူၼ်ႈပဵၼ်ၸဝ်ႈရႁၢၼ်းသင်ႇၶႃႇၼႃႇ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ 094 7859 478 ၼႃႇ။ ၸႂ်ႈလႄႈၶႃႈ ၸႂ်ႈလႄႈၼႃႇ။ 7887 ၼႆႉၵေႃႈ မီးငိုၼ်းၶႃႈၼေႃႈ မီးငိုၼ်းႁႂ်ႈ 7887 မီးငိုၼ်းၼႃႇ 2882 ၵေႃႈမီးငိုၼ်းၼႃႇ ၼႃႇ။ 065 769 8504 ၼႃႇ။ ပေႃးမၼ်းမီး 76 တႄႉ ယႃႇပေၸႂ်ႉလႃးလႃး 76 ၼႆႉၼႃႇ 76 67 ယႃႇပေၸႂ်ႉ ဢဝ်ပႅတ်ႈႁေ ႁဝ်းၵေႃႈႁႃမႂ်ႇ။ 094 984 5940 ဢၼ်ၼႆႉၵေႃႈဢမ်ႇလီၶႃႈ ဢဝ်ပႅတ်ႈႁေၼေႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 094 642 9254 ဢၼ်ၼႆႉလီၵႄႈ မႂ်ႇသုင်ၶႃႈ ၶွပ်ႈၶုၼ်း မုၼ်တၢင်ႇယႂ်ႇၼမ်ၼမ်ၶႃႈ။ ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈ။ 094 642 9254 ဢၼ်ၼႆႉလီတႄႉတႄႉၶႃႈ။ လီတႄႉလီဝႃႈၼႆၶႃႈ ဢေႃႈ လီတႄႉတႄႉ။ 080 518 4126 ဢၼ်ၼႆႉမၼ်းလီ တီႈမၼ်းလီၼႆႉ 0880 ၵေႃႈဢမ်ႇလီ 1881 ၵေႃႈဢမ်ႇလီ 1221 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁေ ႁဝ်းၵေႃႈႁႃမႂ်ႇၶႃႈ။ 099 339 7836 ၼႃႇ ဢၼ်ၼႆႉ ၵႄႈၼႆႉ ၵူၼ်းၸၢႆးၼႆႉ လူဝ်ႇၸိူင်ႉၼႆဢႃႉ ၵူၼ်းၸၢႆးၼႆႉ ပေႃးမီး 33 ၼႆႉ ႁႅင်းယႂ်ႇၼႃႇ ပဵၼ်ၵူၼ်းၵႅၼ်ႇၶႅင်ႁႅင်းယႂ်ႇ ပေႃးမီး 33 ၼႆႉၼႃႇ ၵူၼ်းၸၢႆးၵေႃႈလႄႈ လူဝ်ႇမီး 33 ပေႃးဝႃႈတႄႉ 33 ၼႆႉ ႁႅင်းယႂ်ႇ ၵႅၼ်ႇၶႅင်ႁႅင်းယႂ်ႇ ပဵၼ်ၵူၼ်းႁႅင်းယႂ်ႇႁႅင်းလူင်။ ပေႃးႁႅင်းယႂ်ႇၼႆႉ ႁႅင်းၵေႃႈ ၵႄႈၼႃႇ ပိူၼ်ႈဝႃႈၵူၼ်းႁႅင်းလူင်ၼႃႇ တူဝ်ၶိင်းၵႅၼ်ႇၶႅင်ၼႃႇ ပေႃးမီး 33 ၼႆႉ ဢၼ်ၼႆႉလီၶႃႈၼႃႇ။ ဢၼ်ၼႆႉ မိူဝ်ႈၵႆႈထၢမ်ဢႃႉ ၵူၺ်းၵႃႈ တွပ်ႇပၼ်ထႅင်ႈၵမ်း ဝႃႈမၼ်းလီၼေႃႈ ဢဝ်ပႅတ်ႈႁေၼႃႇ။ 094 606 676 686 ၼႆႉ ဢဝ်ပႅတ်ႈႁေ ယႃႇပေၸႂ်ႉလႃးလႃး မီးၽေးၼမ်ၼႃႇ ၼႃႇ ၽေးၵေႃႈၼမ် ယေႃးၵႃႇၵေႃႈမႃးၼႃႇ။ 062 662 9269 ဢၼ်ၼၼ်ႉ ၶႅမ်ႉၵႄႈၼႃႇ ၶႅမ်ႉၵႄႈၵႄႈ လီတႄႉတႄႉၶႃႈ လီတႄႉတႄႉ။ 0617960013 ၼႃႇ။ ဢၼ်ၼႆႉ ပႅတ်ႈထႅင်ႈ ယႃႇပေၸႂ်ႉလႃးလႃးၶႃႈ ယႃႇပေၸႂ်ႉ မၼ်းလီ။ 0863895659 ၼႃႇ။ မွၵ်ႇၵွၼ်ႇ မွၵ်ႇၵွၼ်ႇ ၶိုၼ်းၼႃႇ ၶႅမ်ႉၼႃႇ ၶႅမ်ႉယဝ်ႉၶႃႈ ၶႅမ်ႉယဝ်ႉၶႃႈ လီယဝ်ႉၶႃႈ။ ပီႈဢွတ်ႉၼႃႇ 3214474081 ၼႃႇ။ ၶႅမ်ႉၶႃႈ ႁႃမႂ်ႇႁႂ်ႈလႃႈၼႃႇ ႁႃမႂ်ႇ။ 0135362017 ၶႅမ်ႉၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈ။ ဢၼ်ၼႆႉ 0626629269 ဢၼ်ၼႆႉလီၶႃႈ။ 0989972658 ဢၼ်ၼႆႉ လီ။ 7227 ၼႆႉ မၼ်းမီးငိုၼ်းၶႃႈ ဢဝ်ပႅတ်ႈႁႂ်ႈ။ 7227 ပိူၼ်ႈၸႂ်ႉ မၼ်းမီးငိုၼ်း မၼ်းလီၶႃႈ ဢဝ်ပႅတ်ႈႁႂ်ႈ။ 0993901779 ၼႃႇ။ 0976489420 ၼႃႇ။ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ဢူးၸၢႆးၼွင်ႉ 0617419336 ၼႃႇ။ ဢၼ်ၼႆႉ ႁႅင်းယႂ်ႇၼႃႇ ပဵၼ်ၵူၼ်းမီးႁႅင်း ပေႃးဝႃႈ 33 ၼႆႉ မီးႁႅင်း ၵႅၼ်ႇၶႅင်ႁႅင်းယႂ်ႇၼႃႇ။ ၵူၺ်းၵႃႈ မၼ်းမီးႁႅင်းဝႆႉ မၼ်းမီးငိုၼ်းၼေႃႈ တူဝ်ငိုၼ်းမီး။ ႁႃမႂ်ႇၶႃႈ ႁႃမႂ်ႇ။ 09791143701 ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 3773 ၵေႃႈဢမ်ႇလီ 7007 ၵေႃႈဢမ်ႇလီ။ 0979278524 ဢၼ်ၼႆႉမီး 27 72 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ 094606676686 ၼႃႇ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ ၸဝ်ႈထၢမ်သၢမ်ၵမ်း ဢဝ်ၼႆၵေႃႈၼႆၼႆႉ သၢမ်ၵမ်း ပႃးၵမ်းၼႆႉ မၼ်းၶႅမ်ႉ မၼ်းလီ ဢဝ်ပႅတ်ႈႁႂ်ႈ။ မီးယေႃးၵႃႇ 606 ၼႆႉ ယေႃးၵႃႇ 67 ၼႆႉ ႁႂ်ႈမူၺ်ႉလူင် မၼ်းလီ။ 0636633796 ၼႃႇ။ ဢၼ်ၼႆႉ 37 ၼႆႉ ပေႃးမီး 37 ၼႆႉ ပိူၼ်ႈၸႂ်ႉၶႃႈ။ 37 73 ၼႆႉ တုၵ်ႉၶၼႃႇ တုၵ်ႉၶၶၢၼ်ၸႂ်။ 37 ၼႆႉ မီးၽေး ၽေးၼမ်ၼႃႇ ယႃႇပေၸႂ်ႉလႃးလႃး။ 0622898459 ဢၼ်ၼႆႉပဵၼ်သထေးၼႃႇ ဝႆႉလီၵႄႈ။ 0950976397 ဢၼ်ၼႆႉဢမ်ႇလီ။ ပေႃးမီး 67 76 ၼႆႉ ပႅတ်ႈႁႂ်ႈ ယႃႇပေၸႂ်ႉ။ 0993752149 ၼႃႇ။ ဢၼ်ၼႆႉ 37 73 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ 37 73 ၵေႃႈဢဝ်ပႅတ်ႈ 2112 ၵေႃႈဢဝ်ပႅတ်ႈၼႃႇ။ ႁႃမႂ်ႇၶႃႈၼေႃႈ ႁႃမႂ်ႇ။ 0828823245 ၼႆႉၶႅမ်ႉၵႄႈ ၶႅမ်ႉၵေႃႈၶႅမ်ႉ လီၵေႃႈလီၼႃႇ။ 0657422587 ၼႃႇ။ ၸႂ်ႈလႄႈၶႃႈ ၸႂ်ႈလႄႈ။ 0947162246 ၼႃႇ ၵေႃႈၼႆႉၵေႃႈၸႂ်ႈလႄႈ။ 0945660196 ၼႃႇ။ 60 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ 01 ၵေႃႈဢမ်ႇလီ။ 062045 4824။ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ သုၼ်ၼမ်ၼႃႇ ပေႃးသုၼ်ၼမ်ၼႆႉ ဢဝ်ပႅတ်ႈတိၵ်းတိၵ်းဢႃႈ။ 093-298-7460။ ဢၼ်ၼႆႉၵေႃႈ ပႅတ်ႈ ဢမ်ႇလီ။ 094-614-6878 ၼေႃႈ။ ၶႅမ်ႉဢႃႈၼေႃႈ ၶႅမ်ႉ ၶႅမ်ႉ လီယဝ်ႉၶႃႈ လီတႄႉတႄႉၶႃႈ။ 062-662-9269။ ဢၼ်ၼႆႉ လီၵႄႈၼႃႇ ၶႅမ်ႉၵႄႈၵႄႈၶႃႈၼႃႇ ၶႅမ်ႉၵႄႈ ၶႅမ်ႉတႄႉတႄႉ လီတႄႉတႄႉ။ ဢူဝ်ႈ မီးၼမ်ၸႃႉၼေႃႈ ၵိုတ်းၼမ်ၸႃႉ။ 094-614-6878။ ဢၼ်ၼႆႉ လီၶႃႈ လီတႄႉတႄႉ ဢၼ်ၼႆႉ။ 098-970-38124။ ဢၼ်ၼႆႉ ဢမ်ႇလီ။ 7007 ၵေႃႈ ဢမ်ႇလီ၊ 8118 ၵေႃႈ ဢမ်ႇလီ၊ 1221 ၵေႃႈ ဢမ်ႇလီ။ 087-178-5834 ၼႃႇ။ မဵတ်ႉတႃႇၵေႃႈ ဢမ်ႇမီး ၼၼ်ႉၼႆႉၼႃႇ ဢမ်ႇမီးမဵတ်ႉတႃႇ။ ပေႃးပဵၼ်ၵူၼ်းလူဝ်ႇမဵတ်ႉတႃႇ ႁႃမႂ်ႇႁႂ်ႈလႃႈ၊ ပေႃးလူဝ်ႇမဵတ်ႉတႃႇ လူဝ်ႇလႆႈႁႃမႂ်ႇၼႃႇ။ ပေႃးဝႃႈ ၼႂ်းမၢႆၽူင်းဢၼ်ၼႆႉၼႆႉ ဢမ်ႇမီးမဵတ်ႉတႃႇ မၼ်းဢမ်ႇပႃးတူဝ်မဵတ်ႉတႃႇၼႃႇ၊ ပိင်ႇၺႃႇမဵတ်ႉတႃႇ ဢမ်ႇပႃးဢိတ်းၼႃႇ။ 085-372-8867။ ဢၼ်ၼႆႉ ဢမ်ႇလီ၊ 67 ၵေႃႈ ဢမ်ႇလီ၊ 72 ၵေႃႈ ဢမ်ႇလီ။ 099-390-1779။ ဢၼ်ၼႆႉ ဢမ်ႇလီ၊ ဢဝ်ပႅတ်ႈႁႂ်ႈ ဢဝ်ပႅတ်ႈႁႂ်ႈၶႃႈ။ 094-454-25016 ၼႃႇ။ ဢၼ်ၼႆႉၵေႃႈ ဢမ်ႇလီၶႃႈ ဢမ်ႇလီၶႃႈ။ 062-898-4594။ ဢၼ်ၼႆႉ ၶႅမ်ႉဢႃႈ ပဵၼ်သထေးၼႃႇ ၼႃႇ ပဵၼ်သထေး ပဵၼ်ၵူၼ်းမၢၵ်ႈၵူၼ်းမီးဢႃႈၼႃႇ။ 089-9972-6598။ ဢၼ်ၼႆႉ ဢမ်ႇလီ၊ 72 ဢမ်ႇလီ၊ ဢဝ်ပႅတ်ႈႁႂ်ႈၼႃႇ ပႅတ်ႈဢဝ်ႁႃမႂ်ႇ။ 086-389-5659။ ဢၼ်ၼႆႉ လီၶႃႈ ဢၼ်ၼႆႉ လီၶႃႈ။ ဢေႃႈၶႃႈ 10 မူင်းဢေႃႈၶႃႈ ၶၢဝ်းယၢမ်းတဵမ်ဢေႃႈၶႃႈ။ ၵွပ်ႈပိူဝ်ႈၶႃႈမႃးလိုၵ်ႉမိူဝ်ႈၼႆႉၼႃႇၶႃႈ ၼၢၼ်းတၼ်း ၵေႃႈၶၢဝ်းယၢမ်းၵေႃႈမူတ်းဢႃႈ။ ယွၼ်းမႂ်ႇသုင် ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၽုၵ်ႈ မိူဝ်ႈႁိုဝ်းဝၼ်းမႂ်ႇ ႁဝ်းၶႃႈတေမႃးႁူပ်ႉၵၼ်ထႅင်ႈၼႃႇ။ မိူဝ်ႈၽုၵ်ႈ မိူဝ်ႈႁိုဝ်း ပေႃးၶႃႈႁဝ်းမီးၶၢဝ်းယၢမ်းတူဝ်တၼ်းတႄႉ ၶႃႈတေဢွၵ်ႇမႃးတူၺ်းပၼ် ၵူႈဝၼ်း ၵူႈဝၼ်းယူႇၼႃႇ။ ယွၼ်းသူးသူၸဝ်ႈ ၵူႈၵေႃႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ႁႂ်ႈႁႃပိင်ႇၺႃႇ ႁႃတၢင်းႁူႉသႂ်ႇတူဝ် ၵူႈဝၼ်း ၵူႈဝၼ်း ႁႂ်ႈႁႃငိုၼ်းႁႃၶမ်း လႆႈၼမ် ႁႂ်ႈပဵၼ်သထေးလူင် ႁႂ်ႈမီးပႃႇရမီႇ မီးဢမ်းၼၢတ်ႈ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ၵူႈၵေႃႉၵူႈၵူၼ်းၶႃႈ။ ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉၶႃႈ။ ၵတ်းယဵၼ်ၶျၢမ်းသႃႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။